မႂ်ႇသုင်ၶႃႈ မႂ်ႇသုင်တႆးၵေႃႉတႆးသဵင်ႈၶဝ်တင်းသဵင်ႈၶႃႈၼေႃႈ။ ဢေႃႈ ၶႃႈႁဝ်း သၼ်လွႆၶႂၢင် ဝဵင်းၶႃႈႁိၼ် ၵေႃႉၵဝ်ႇၶႃႈၼေႃႈ။ ၵေႃႈမီးတႆးၵေႃႉႁဝ်းလၢႆၵေႃႉ ထၢမ်ၶဝ်ႈမႃးၶႃႈၼေႃႈ ဝႃႈ လွၵ်းလၢႆးသမၵ်ႉ ပေႇပႄႇၼႆႉ ႁဵတ်းၸိူင်ႉႁိုဝ်ၶႃႈၼႆၶႃႈၼေႃႈ။ မၢင်ၵေႃႉၵေႃႈ ၶႂ်ႈႁူႉၶႃႈၼေႃႈ ၸွမ်းၼင်ႇတီႈႁူႉမႃးၼႆၶႃႈၼေႃႈ။ ၵေႃႈ ၶႃႈႁဝ်းၵေႃႈ တေမႃးမွၵ်ႇလၢတ်ႈၼႄၵၼ်ၼႆၶႃႈၼေႃႈ။ ၵေႃႈ ၽၢၵ်ႇတႆးၵေႃႉႁဝ်း တိတ်းတၢမ်းပႃးၶႃႈၼေႃႈ။ ၵေႃႈ တူၺ်းႁႂ်ႈသုတ်းၼႆၶႃႈၼေႃႈ တေလႆႈၶဝ်ႈၸႂ်ၼႆၶႃႈၼေႃႈ။ ၵေႃႈ မႃးႁဵၼ်းႁူႉၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၵေႃႈ ပိူဝ်ႈႁဝ်းတေသမၵ်ႉ ပေႇပႄႇၶႃႈၼေႃႈ တီႈႁဝ်းလူဝ်ႇတွင်းဝႆႉၼႆၶႃႈၼေႃႈ။ ဢသၢၵ်ႈႁဝ်းလူဝ်ႇလႆႈ 18 လိူဝ်ၼႆၶႃႈၼေႃႈ၊ 18 ၶိုၼ်ႈၼိူဝ်ၼႆၶႃႈၼေႃႈ။ ပိူဝ်ႈဝႃႈ ဢသၢၵ်ႈလဵၵ်ႉလိူဝ် 18 ၼႆ ပိူဝ်ႈၶႂ်ႈသမၵ်ႉၵေႃႈ ႁႂ်ႈၸႂ်ႉၸိုဝ်ႈပေႃႈမႄႈႁဝ်းၼႆၶႃႈၼေႃႈ၊ ႁႂ်ႈၸႂ်ႉၸိုဝ်ႈပေႃႈမႄႈႁဝ်းသႂ်ႇတႅၼ်းၼႆၶႃႈၼေႃႈ ပိူဝ်ႈၶႂ်ႈသမၵ်ႉၶႃႈၼေႃႈ။ ၵေႃႈ ၵမ်းႁဝ်းၶဝ်ႈမႃးတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ ၼႆၶႃႈ လွၵ်းလၢႆးၵၢၼ်သမၵ်ႉ ပေႇပႄႇၼႆၶႃႈၼေႃႈ။ ၵေႃႈ သမၵ်ႉတီႈၼႂ်း ၵူးၵိူဝ်ႇ လီတီႈသုတ်းၶႃႈၼေႃႈ။ ၵေႃႈ ႁဝ်းၶူၼ်ႉႁႃၸိုဝ်ႈၶမ်းဝႃႈ ၵူးၵိူဝ်ႇၶႃႈၼေႃႈ၊ ၵူးၵိူဝ်ႇ တႅမ်ႈဝႃႈ ပေႇပႄႇၶႃႈၼေႃႈ။ ၵေႃႈ ၼႆၶႃႈ ႁဝ်းၵေႃႈ ပႂ်ႉတူၺ်းၵမ်းၶႃႈၼေႃႈ၊ ႁဝ်းတေၶဝ်ႈၵႂႃႇ ႁဝ်းတႅမ်ႈဝႆႉၶႃႈၼေႃႈ။ ၵေႃႈ ၼႆၶႃႈ တေၶဝ်ႈမႃးတီႈၼႃႈၸိူင်ႉၼႆၶႃႈၼေႃႈ။ ဢေႃႈ ၼႆႉ เปิดบัญชี PayPal โดยไม่ต้องเสียค่าใช้จ่าย ၼႆၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းၵေႃႈ လူဝ်ႇၵႂႃႇတဵၵ်းတိုၼ်းလႄႈၶႃႈၼေႃႈ၊ မၼ်းတဵၵ်းမႃးပႂ်ႉပၢၼ်ဢဝ်ၼႆၶႃႈၼေႃႈ။ ဢေႃႈ ဢၼ်တၢင်းၼိူဝ်ၼႆႉၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းၵေႃႈတဵၵ်းၸွမ်းၶႃႈႁဝ်းၼႆၶႃႈၼေႃႈ။ ဢေႃႈ ၼႆၶႃႈ တဵၵ်းတီႈၼႆႈၶႃႈၼေႃႈ။ ဢေႃႈ တဵၵ်းၶဝ်ႈၵႂႃႇၶႃႈ ၼႆၶႃႈ။ ႁဝ်းၵေႃႈသႂ်ႇၶေႃႈမုၼ်းႁဝ်းၶႃႈၼေႃႈ၊ ၼႆၶႃႈ သႂ်ႇၸိုဝ်ႈဢီးမေးလ်ႁဝ်းၶႃႈၼေႃႈ။ ၵေႃႈ ႁဝ်းၵေႃႈတႅမ်ႈသႂ်ႇၸွမ်းၼႂ်းၶျွင်ႈၼႆႉၶႃႈၼေႃႈ။ ၵေႃႈ ၸိုဝ်ႈႁဝ်းၵေႃႈ ႁႂ်ႈမၼ်းတူင်ႇတင်းမၢႆလဵၵ်ႈပၼ်းၶျီးႁဝ်းၶႃႈၼေႃႈ၊ တူင်ႇသမုတ်ႇထၼႃးၶၢၼ်းႁဝ်းၶႃႈၼေႃႈ။ ၸိုဝ်ႈႁဝ်းၼႆႉၶႃႈၼေႃႈ ပိူဝ်ႈႁဝ်းလူတ်ႇထွၼ်ငိုၼ်းၼႆ မၼ်းတေငၢႆႈၼႆၶႃႈၼေႃႈ။ ပိူဝ်ႈႁဝ်းသႂ်ႇၸိူဝ်းလႂ်ၸရႃးၵႂႃႇၼႆ ၵူဝ်မၼ်းၽိတ်းပိူင်ႈၶႃႈၼေႃႈ၊ ၵူဝ်မၼ်းထွၼ်ငိုၼ်းဢမ်ႇလႆႈၼႆၶႃႈၼေႃႈ။ ၵေႃႈ ၸိုဝ်ႈၼႆႉ မၼ်းၵေႃႈလႅၵ်ႈလၢႆႈယူႇၼႆၶႃႈၼေႃႈ၊ ၵေႃႈ တႄႇဝႃႈ လွၵ်းလၢႆးၵႄႈၶႆမၼ်းၵေႃႈ ယၢပ်ႇၼႆၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းၵေႃႈသႂ်ႇႁႂ်ႈမႅၼ်ႈၶႃႈၼေႃႈ၊ သႂ်ႇၸိုဝ်ႈႁႂ်ႈမႅၼ်ႈၸွမ်း ပိူဝ်ႇထၼႃးၶၢၼ်းႁဝ်းၶႃႈၼေႃႈ၊ ၸွမ်းဝတ်ႉထၼႃးၶၢၼ်းႁဝ်းၶႃႈၼေႃႈ။ ၵေႃႈ ယႃႇပေသႂ်ႇၸိူဝ်းလႂ်ၸရႃးၼႆၶႃႈၼေႃႈ၊ ပေႃးဝႃႈမၼ်းၵႄႈၶိုၼ်းယၢပ်ႇၼႆၶႃႈၼေႃႈ။ ၵေႃႈ လွင်ႈငိုၼ်းလွင်ႈတွင်းပႃးၼႆၶႃႈၼေႃႈ၊ ၵေႃႈ မၼ်းၵႄႈၶႆၶိုၼ်းယၢပ်ႇၶႃႈၼေႃႈ။ ၵေႃႈ ႁဵတ်းၵႂႃႇၶႃႈၼေႃႈ၊ ႁဝ်းၵေႃႈ လူဝ်ႇလႆႈတွင်း လူဝ်ႇလႆႈတႅမ်ႈဝႆႉ မၢႆဝႆႉၶႃႈၼေႃႈ။ ၵေႃႈ ႁဝ်းၵေႃႈ သႂ်ႇၸိုဝ်ႈၼႆႉၶႃႈၼေႃႈ။ ဢေႃႈ ၼႆႉ လွၵ်းလၢႆးသႂ်ႇမၢႆလပ်ႉၶႃႈၼေႃႈ၊ ၵေႃႈ ၽိတ်းၵမ်ႈၼမ်ၶႃႈၼေႃႈ၊ တူဝ်ၼႆႉ လမ်ႇလွင်ႈၶႃႈၼေႃႈ။ ၵေႃႈ မၢႆသႂ်ႇ တီႈသႂ်ႇမၢႆလပ်ႉၼႆႉၶႃႈၼေႃႈ၊ သႂ်ႇပႅတ်ႇတူဝ်ၶိုၼ်ႈၼိူဝ်ၶႃႈၼေႃႈ။ ၵေႃႈ လွၵ်းလၢႆးသႂ်ႇမၢႆလပ်ႉၶႃႈၼေႃႈ၊ လူဝ်ႇလႆႈမီးမၢႆလဵၵ်ႈဢင်းၵိတ်ႉၶႃႈၼေႃႈ၊ လူဝ်ႇလႆႈမီးတူဝ်လဵၵ်ႈၶႃႈၼေႃႈ၊ တူဝ်လဵၵ်ႈ 1 2 3 ၸိူင်ႉၼႆၶႃႈၼေႃႈ၊ သႂ်ႇတူဝ်လႂ်ၵေႃႈလႆႈၶႃႈ။ လႄႈၵေႃႈ သႂ်ႇၶိူင်ႈမၢႆတူၵ်းၸႂ်ၶႃႈၼေႃႈ၊ မိူၼ်ၸိူင်ႉ တွၵ်ႇၸၢၼ်ႁိုဝ် သီႇလဵမ်ႇႁိုဝ်ၼႆၶႃႈၼေႃႈ။ ပေႃးၼၼ်ၶႃႈ ႁဝ်းလူဝ်ႇလႆႈတွင်းၶႃႈၼေႃႈ၊ မၢႆလပ်ႉၼႆႉၶႃႈၼေႃႈ။ ဢေႃႈ ပဵၼ်ပိူဝ်ႇသဵၼ်ႇၵေႃႈလႆႈ ပဵၼ်သီႇလဵမ်ႇၵေႃႈလႆႈၶႃႈၼေႃႈ၊ ပဵၼ်တွၵ်ႇၸၢၼ်ၵေႃႈလႆႈၶႃႈၼေႃႈ၊ ၶိူင်ႈမၢႆတူၵ်းၸႂ် ပိူၼ်ႈႁွင်ႉဝႃႈၶႃႈၼေႃႈ။ ၵေႃႈသႂ်ႇတူဝ် A ယႂ်ႇ တူဝ် A လဵၵ်ႉၶႃႈၼေႃႈ၊ လႄႈၵေႃႈ သႂ်ႇတူဝ် 1 2 3 ၸိူင်ႉၼၼ်ၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းလူဝ်ႇလႆႈတွင်းဝႆႉတူဝ်ၼႆႉလီလီၶႃႈၼေႃႈ၊ ပိူဝ်ႈဢမ်ႇႁဵတ်းၼၼ် တေၶိုၼ်ႈသီလိူင်ၸိူင်ႉၼႆၶႃႈၼေႃႈ၊ ပိူဝ်ႈႁဝ်းသႂ်ႇၽိတ်းၶႃႈၼေႃႈ။ ဢေႃႈ ႁဝ်းၵေႃႈလူဝ်ႇသႂ်ႇပၼ်မၼ်ႈမၼ်ႈၶႃႈၼေႃႈ။ ဢေႃႈ ၼႆၶႃႈ ပိူဝ်ႈႁဝ်းသႂ်ႇဢၼ်ထုၵ်ႇတွင်ႈ တေပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈ တေၶိုၼ်ႈသီၶဵဝ်ၸိူင်ႉၼႆၶႃႈၼေႃႈ။ ဢေႃႈ ၼႆၶႃႈ တီႈၸွမ်းတီႈၶႃႈလၢတ်ႈၼႆႉၶႃႈၼေႃႈ။ ဢေႃႈ ၼႆၶႃႈ တူဝ်ၽိမ်းယႂ်ႇၶႃႈၼေႃႈ၊ တူဝ်ၽိမ်းလဵၵ်ႉၶႃႈၼေႃႈ၊ လႄႈၵေႃႈ တူဝ်လဵၵ်ႉၶႃႈၼေႃႈ၊ လႄႈၵေႃႈ သီႇၵေႃႈ ၶိူင်ႈမၢႆတူၵ်းၸႂ်ၶႃႈၼေႃႈ၊ သီႇလဵမ်ႇႁဝ်း တွၵ်ႇၸၢၼ်ႁဝ်း ပိူဝ်ႇသဵၼ်ႇႁဝ်း ၸိူင်ႉၼႆၶႃႈၼေႃႈ။ ၵေႃႈသႂ်ႇပဵၼ် သွင်သၢမ်မဵဝ်းၶႃႈၼေႃႈ၊ တူဝ်လဵၵ်ႉယႂ်ႇ တူဝ်လဵၵ်ႉလဵၵ်ႉၶႃႈၼေႃႈ၊ တူဝ်လဵၵ်ႉဢင်းၵိတ်ႉမူတ်းၶႃႈၼေႃႈ။ ဢဝ် ပေႃးႁဝ်းသႂ်ႇယဝ်ႉၵေႃႈ ႁဝ်းၵေႃႈတဵၵ်းၵႂႃႇၶႃႈၼေႃႈ။ ဢေႃႈ ၼႆၵေႃႈ ႁဝ်းၵေႃႈပႂ်ႉၵမ်းၶႃႈၼေႃႈ။ ဢေႃႈ ၼႆၵေႃႈ ႁဝ်းၵေႃႈသႂ်ႇဝၼ်းလိူၼ်ပီၵိူတ်ႇၶႃႈၼေႃႈ၊ ၸွမ်းၼႂ်းသမုတ်ႇထၼႃးၶၢၼ်းႁဝ်းၶႃႈၼေႃႈ။ ဢေႃႈ ၸွမ်းၼႂ်းဝႂ်ပၢၼ်ႇႁဝ်းၶႃႈၼေႃႈ။ ဢေႃႈ ၼႆၶႃႈ ပီၵိူတ်ႇၶႃႈၼေႃႈ။ ဢေႃႈ ၼႆ သႂ်ႇပဵၼ် ค.ศ. ၼႆၶႃႈၼေႃႈ။ ပဵၼ် ค.ศ. သႂ်ႇပဵၼ်ဢင်းၵိတ်ႉၶႃႈၼေႃႈ။ ပေႃးသႂ်ႇပဵၼ် พ.ศ. ထႆးၼႆ တေဢမ်ႇၽၢၼ်ႇၶႃႈၼေႃႈ။ ဢေႃႈ ႁဝ်းၵိူတ်ႇပီလႂ်ၵေႃႈ ႁဝ်းသႂ်ႇၸွမ်းၼႂ်းဝတ်ႉႁဝ်းၶႃႈၼေႃႈ။ ႁဝ်းၵေႃႈၸႂ်ႉၶိူင်ႈၶီႈလဵၵ်းၶႃႈၼေႃႈ၊ ၵူၼ်းတွင်းၶႃႈၼေႃႈ။ ဢေႃႈ ႁဝ်းၵိူတ်ႇပီလႂ်ၵေႃႈ သႂ်ႇၸွမ်းဝၼ်းဢင်းၵိတ်ႉႁဝ်းၶႃႈၼေႃႈ။ ဢေႃႈ ၽႂ်ၵေႃႈတေႁူႉၶႃႈၼေႃႈ၊ ၶွင်ၽႂ်ၶွင်မၼ်းၶႃႈၼေႃႈ။ ဢေႃႈ ၼႆႉသႂ်ႇၶိူင်ႈမၢႆ ဝႂ်လိူၼ်ထၢင်ႇႁဝ်းၶႃႈၼေႃႈ၊ บัตรประชาชน ၵေႃႈလႆႈၶႃႈၼေႃႈ။ ဢေႃႈ ၼႆႉၶႃႈ သႂ်ႇတီႈယူႇ တီႈယူႇႁဝ်းၼႆႉၵေႃႈ သႂ်ႇပၼ်တီႈယူႇႁဝ်း တီႈႁဝ်းယူႇတႄႉတႄႉၶႃႈၼေႃႈ။ ဢေႃႈ ၼႆႉၶႃႈ သႂ်ႇတီႈယူႇႁဝ်းၶႃႈၼေႃႈ၊ သႂ်ႇၶႄႈ บ้านเลขที่ ႁဝ်းၵေႃႈလႆႈၶႃႈၼေႃႈ။ ပိူဝ်ႈႁဝ်းမီးၸိုဝ်ႈတီႈယူႇႁဝ်းၶႃႈၼေႃႈ၊ ၵေႃႈသႂ်ႇပၼ် သႂ်ႇမူႇၶႃႈၼေႃႈ၊ သႂ်ႇတမ်ႇပူၼ်းၶႃႈၼေႃႈ။ ဢေႃႈ ထႅဝ်ၼႆႉၶႃႈၼေႃႈ။ ဢေႃႈ ၼႆႉၵေႃႈ เขต อำเภอ ၵေႃႈသႂ်ႇ อำเภอ ၶႃႈၼေႃႈ၊ จังหวัด ၵေႃႈသႂ်ႇ จังหวัด ႁဝ်းၶႃႈၼေႃႈ။ ဢေႃႈ ၼႆႉၶႃႈၼေႃႈ၊ သႂ်ႇမွၵ်ႈၵႃႈၼႆႉၶႃႈၼေႃႈ။ ဢေႃႈ ႁဝ်းၵေႃႈတဵၵ်းသႂ်ႇၼႂ်းသွင်ၶျွင်ႈၼႆႉၶႃႈၼေႃႈ။ ဢေႃႈ ႁဝ်းၵေႃႈပိုတ်ႇပၼ်းၶျီးၶႃႈၼေႃႈ။ ယွမ်းႁပ်ႉ။ ဢေႃႈ ႁဝ်းလိုမ်းသႂ်ႇမၢႆၽူင်းၶႃႈၼေႃႈ။ ယႃႇလိုမ်းသႂ်ႇမၢႆၽူင်းၶႃႈၼေႃႈ။ ဢေႃႈ ၼႆႉမၢႆၽူင်းႁဝ်းၵေႃႈသႂ်ႇၼႆၶႃႈၼေႃႈ။ သႂ်ႇ သႂ်ႇၵႃႈၵဝ်ႈတူဝ်ၶႃႈၼေႃႈ၊ သုၼ်တၢင်းၼႃႈ ဢမ်ႇလူဝ်ႇသႂ်ႇၶႃႈၼေႃႈ။ ဢေႃႈ ယဝ်ႉႁဝ်းၵေႃႈ တဵၵ်းၵႂႃႇၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းၵေႃႈ ပၼ်းထိုၵ်းရႁတ်ႉၽၢၼ်ႇၶွင်ႁဝ်းၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းတဵၵ်းသႂ်ႇဢၼ်ရႅၵ်ႈၶႃႈၼေႃႈ၊ ဢၼ်တၢင်းၼိူဝ်ၶႃႈၼေႃႈ၊ ႁဝ်းတဵၵ်းသႂ်ႇဢၼ်ၼႆႉၶႃႈၼေႃႈ၊ တဵၵ်းသႂ်ႇၼႂ်းၸွင်ႈၶႃႈၼေႃႈ၊ ဢၼ်တၢင်းတႂ်ႈၼႆႉ ဢမ်ႇဢဝ်ၶႃႈၼေႃႈ။ ဢေႃႈ သႂ်ႇဢၼ်တၢင်းၼိူဝ်ၶႃႈ၊ ႁဝ်းတဵၵ်းၶဝ်ႈၵႂႃႇၶႃႈၼေႃႈ။ ဢေႃႈ ၼႆၶႃႈ ဢၼ်တေၶိုၼ်ႈမႃးဝႃႈ บัตรเครดิต ၼႆၶႃႈၼေႃႈ။ บัตรเครดิต ႁဝ်းဢမ်ႇပႆႇၶဵမ်ႈၶႃႈၼေႃႈ၊ ႁဝ်းဢမ်ႇပႆႇၶဵမ်ႈၶႃႈၼေႃႈ။ ႁဝ်းၵေႃႈ ดำเนินการภายหลัง ၶႃႈၼေႃႈ။ ႁဝ်းၵူတ်းၶဝ်ႈၵႂႃႇၵႃႈၼႆႉၶႃႈၼေႃႈ။ ဢေႃႈ တေၶိုၼ်ႈမႃးၼႃႈတႃၸိူင်ႉၼႆၶႃႈၼေႃႈ။ ဢေႃႈ เริ่มช็อปด้วย PayPal ၼႆၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းၵေႃႈ တဵၵ်းတၢင်းတႂ်ႈၼႆႉထႅင်ႈၶႃႈၼေႃႈ၊ ไปที่บัญชีของคุณ ၼႆၶႃႈၼေႃႈ။ ဢေႃႈ ႁဝ်းၵေႃႈ ပႂ်ႉၵမ်းၶႃႈၼေႃႈ။ ၵေႃႈ ၵၢၼ်သမၵ်ႉ PayPal ၵေႃႈ ဢမ်ႇယၢပ်ႇၶႃႈၼေႃႈ။ ၼႆၶႃႈ ယဝ်ႉၶႃႈၼေႃႈ။ ၼႆႉ ႁဝ်းၵေႃႈ တဵၵ်းၶိုၼ်ႈမႃး ဢေႃႈ လိူၼ်ႈၶိုၼ်ႈမႃးတၢင်း လိူၼ်ႈလူင်းမႃးတၢင်းတႂ်ႈၶႃႈၼေႃႈ။ ဢေႃႈ ၼႆၶႃႈ ပဵၼ်ၶေႃႈမုၼ်းၶွင်ႁဝ်းၶႃႈၼေႃႈ။ ဢေႃႈ ၼႆၶႃႈ တေမီးထႅပ်ႇတၢင်းၼႆႉၶႃႈၼေႃႈ၊ လိူၼ်ႈၵႂႃႇတၢင်းၶၢင်ႈၸိူင်ႉၼႆၶႃႈၼေႃႈ။ ဢီႈၵႂႃႇဢီႈမႃးၸိူင်ႉၼႆၶႃႈၼေႃႈ။ ယိုၼ်ယၼ်ဢီးမေးလ်ႁဝ်းၸွမ်းၼႆၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းၵေႃႈ ၶဝ်ႈၵႂႃႇဢီးမေးလ် တီႈႁဝ်းသမၵ်ႉ PayPal ၶႃႈၼေႃႈ။ တွၼ်ႈတႃႇႁဝ်းတေယိုၼ်ယၼ်ၶႃႈၼေႃႈ၊ ၵေႃႈႁဝ်းၵေႃႈ ၵမ်းႁဝ်းတေပိုတ်ႇၼႄတူၺ်းၼႆၶႃႈၼေႃႈ။ ဢေႃႈ ၼႆၶႃႈ ၶဝ်ႈမႃးတီႈဢီးမေးလ်ႁဝ်းၶႃႈၼေႃႈ၊ ၶဝ်ၵေႃႈ ဢမ်ႇပႆႇလႆႈသူင်ႇဢီးမေးလ်ႁဝ်းမႃးပၼ်ၼႆၶႃႈၼေႃႈ၊ ႁဝ်းၵေႃႈ ပႂ်ႉတူၺ်းၶႃႈၼေႃႈ၊ ႁဝ်းၵေႃႈ ပႂ်ႉၵွၼ်ႇၶႃႈၼေႃႈ၊ ႁဝ်းၵေႃႈ ၵႂႃႇတူၺ်းၶိုၼ်းတၢင်းလင်ၵွၼ်ႇၼႆၶႃႈၼေႃႈ။ ဢေႃႈ မၼ်းတေၸႂ်ႉၶၢဝ်းယၢမ်းဢိတ်းၼႆၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းၵေႃႈ ၶဝ်ႈမႃးၶိုၼ်းထႅင်ႈၵမ်းၶႃႈၼေႃႈ။ ဢေႃႈ ဢမ်ႇပႆႇလႆႈယိုၼ်ယၼ်ၶႃႈၼေႃႈ၊ ဢမ်ႇပႆႇလႆႈယိုၼ်ယၼ်ဢီးမေးလ်ႁဝ်းၶႃႈၼေႃႈ၊ ႁဝ်းၵေႃႈ ပႂ်ႉၶႃႈၼေႃႈ။ ဢေႃႈ ႁဝ်းၵေႃႈ တဵၵ်းၶဝ်ႈၵႂႃႇၵႃႈၼႆႉၵေႃႈလႆႈၶႃႈၼေႃႈ။ ပိူင်မီးၶဝ်ႈမႃးၼႆ မၼ်းတေမီးၶဝ်ႈမႃးၵႃႈၼႆႉၶႃႈၼေႃႈ၊ ႁႂ်ႈႁဝ်းယိုၼ်ယၼ်ၶႃႈၼေႃႈ။ ဢေႃႈ ဢၼ်ၼႆႉ လမ်ႇလွင်ႈၶႃႈၼေႃႈ၊ ပိူဝ်ႈႁဝ်းသမၵ်ႉယဝ်ႉၶႃႈၼေႃႈ၊ ႁဝ်းလူဝ်ႇလႆႈယိုၼ်ယၼ်ၼႆၶႃႈၼေႃႈ။ ဢေႃႈ ႁဝ်းၵေႃႈ ပႂ်ႉၶႃႈၼေႃႈ၊ တၢင်းဢီးမေးလ် တၢင်း PayPal ၶဝ်သူင်ႇဢီးမေးလ်မႃးပၼ်ႁဝ်းၼႆၶႃႈၼေႃႈ။ ဢေႃႈ ႁဝ်းၵေႃႈ မႃးတူၺ်း လွၵ်းလၢႆးၵၢၼ်ၶဵမ်ႈတေႃႇထၼႃးၶၢၼ်းၼႆၶႃႈၼေႃႈ။ ႁဝ်းၵေႃႈ တဵၵ်းၵႃႈၼႆႉၶႃႈၼေႃႈ။ ဢေႃႈ ၼႆၶႃႈ တဵၵ်းပၼ်ၵႃႈၼႆႉၶႃႈၼေႃႈ။ ဢေႃႈ ႁဝ်းၵေႃႈ ပႂ်ႉၵမ်းၶႃႈၼေႃႈ။ ဢေႃႈ ၼႆၶႃႈ တေမီးบัตรเครดิตၶႃႈၼေႃႈ။ ႁဝ်းၵေႃႈ ဢမ်ႇလူဝ်ႇလႆႈလိူၵ်ႈ บัตรเครดิต ႁဝ်းၶဵမ်ႈလူင်းบัญชีธนาคารၼႆၶႃႈၼေႃႈ တၢင်းတႂ်ႈၶႃႈၼေႃႈ။ ဢေႃႈ ၼႆၶႃႈ တၢင်းၼႂ်းတီႈႁၢင်ႈၽၢင် တေပဵၼ်ၸိူင်ႉၼႆၶႃႈၼေႃႈ။ ပေႃးၶဝ်မီးထၼႃးၶၢၼ်းဢၼ်လႂ်ၵေႃႈ လိူၵ်ႈတူၺ်းၸိုဝ်ႈၶႃႈၼေႃႈ။ လိူၵ်ႈတူၺ်းၸိုဝ်ႈတီႈပိူၼ်ႈၼႄမႃးပၼ်ၼႆၶႃႈၼေႃႈ။ ဢေႃႈ ၽႂ်ၵေႃႈဢမ်ႇႁူႉဝႃႈ ႁဝ်းၵေႃႈဢမ်ႇႁူႉၶႃႈၼေႃႈ ဝႃႈၵေႃႉလႂ်မီးထၼႃးၶၢၼ်းၸိူင်ႉႁိုဝ်လၢႆလၢႆၶႃႈၼေႃႈ၊ ၵေႃႈတေမီးၸိုဝ်ႈဝႆႉပၼ်ၸိူင်ႉၼႆၶႃႈၼေႃႈ။ ၵေႃႈမီးဢၼ်လႂ်ၵေႃႈ ပေႃးႁဝ်းတေၶဵမ်ႈယုင်ႈၵေႃႈ ၵေႃႈၶဵမ်ႈယုင်ႈၶႃႈၼေႃႈ။ ၶဵမ်ႈယုင်ႈၵမ်းလိုၼ်းၵေႃႈလႆႈၶႃႈၼေႃႈ။ ဢေႃႈ ႁဝ်းၵေႃႈသမၵ်ႉဝႆႉၼႄၵၼ်ၶၶၢဝ်ႇၶၢဝ်ႇၵွၼ်ႇၼႆၶႃႈၼေႃႈ။ ၵေႃႈၶႃႈၵေႃႈ ပႆႇယၢမ်ႈသမၵ်ႉ ယၢမ်ႈၶဵမ်ႈတေႃႇမိူၼ်ၵၼ်ၶႃႈၼေႃႈ။ ၵေႃႈ သင်ဝႃႈႁဝ်းၶဵမ်ႈတေႃႇထၼႃးၶၢၼ်းၵုင်းထဵပ်ႈၼႆၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းၵေႃႈၵွၵ်ႇ บัญชีႁဝ်းၶႃႈၼေႃႈ ၵပ်း สมุดบัญชีႁဝ်းၼၼ်ႉၼႆၶႃႈၼေႃႈ။ ႁဝ်းၵေႃႈသႂ်ႇၵႂႃႇၸိူင်ႉၼႆၶႃႈၼေႃႈ။ ဢေႃႈ ႁဝ်းၵေႃႈၶဵမ်ႈယုင်ႈၼႆၶႃႈၼေႃႈ။ ဢေႃႈ တၢင်းတႂ်ႈၶႃႈၼေႃႈ။ ဢေႃႈ ပေႃးၽႂ်ၶဵမ်ႈယုင်ႈထၼႃးၶၢၼ်းဢမ်ႇလႆႈၼႆ ၶိုၼ်ႈတူဝ်ၼင်သိုဝ်သီလႅင်ၼႆၵေႃႈ ႁဝ်းၵေႃႈ ၵွႆႈၶဵမ်ႈတေႃႇၽၢႆႇလင်ၼႆၶႃႈၼေႃႈ။ ႁဝ်းၵေႃႈ တိတ်းတေႃႇၵႂႃႇတီႈထၼႃးၶၢၼ်း PayPal လူၺ်ႈတူင်ႇၼႆၶႃႈၼေႃႈ။ ၵေႃႈ ၵႂႃႇႁႃတူၺ်းမၢႆၽူင်းၶႃႈၼေႃႈ၊ တီႈၼႂ်းၶလိပ်ႉပိူၼ်ႈဢဝ်လူင်းဝႆႉၵေႃႈ တင်းၼမ်ယူႇၼႆၶႃႈၼေႃႈ။ ၵေႃႈ ၸဝ်ႈၼႃႈတီႈၵေႃႈ ပဵၼ်ၵူၼ်းထႆးၼႆၶႃႈၼေႃႈ။ ၵေႃႈ ဝၼ်းၸၼ်ထိုင်ဝၼ်းသုၵ်းၶႃႈၼေႃႈ၊ ၶၢဝ်းယၢမ်း 8 မူင်းထိုင် 5 မူင်းၵၢင်ၶမ်ႈၼႆၶႃႈၼေႃႈ၊ ပေႃးၽႂ်ၶႂ်ႈတိတ်းတေႃႇၶႃႈၼေႃႈ။ ၵေႃႈ ၵႂႃႇႁႃပိူဝ်းတိတ်းတေႃႇဢဝ်ၵူၺ်းၼႆၶႃႈၼေႃႈ။ ၵေႃႈ ၶႃႈဢမ်ႇလႆႈၼႄဝႆႉပိူဝ်းမၢႆၽူင်းၼႆၶႃႈၼေႃႈ။ ၵေႃႈ ၽႂ် ၵေႃႈ ၸႂ်ၸိူင်ႉႁိုဝ်ၵေႃႈ ၶဝ်ႈၵႂႃႇလေႉလႃႇတူၺ်းၶႃႈၼေႃႈ၊ မီးလၢႆၶလိပ်ႉ မီးလၢႆဢၼ်ယူႇၼႆၶႃႈၼေႃႈ။ ၵေႃႈ ၵၢၼ်သမၵ်ႉ ၵၢၼ်ၶဵမ်ႈတေႃႇ PayPal ၵေႃႈ မၼ်းၵေႃႈယူႇတီႈပၼ်းၶျီးႁဝ်းၶႃႈၼေႃႈ၊ မၢင်ပၼ်းၶျီးၵေႃႈ ဢမ်ႇပၼ်ၶဵမ်ႈယုင်ႈၵေႃႈမီးၶႃႈၼေႃႈ။ တႄႇတီႈႁဝ်းသမၵ်ႉၼႆႉ မၼ်းၵေႃႈၶဵမ်ႈတေႃႇလႆႈယူႇၶႃႈၼေႃႈ၊ ၵေႃႈဢမ်ႇယၢမ်ႈမီးပၼ်ႁႃၶႃႈၼေႃႈ၊ တီႈၶဵမ်ႈတေႃႇလႆႈယူႇၵူႈဢၼ်ၼႆၶႃႈၼေႃႈ။ ၵေႃႈဢမ်ႇႁူႉၶႃႈၼေႃႈ တၢင်ႇဢၼ်ၶႃႈၼေႃႈ။ ၵေႃႈ မၢင်ၵေႃႉၵေႃႈ တေမီးပၼ်ႁႃၵေႃႈ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ၊ ၵေႃႈႁဝ်းဢမ်ႇၸႂ်ႈဝႃႈ บัตรประชาชนเต็มร้อยၼႆၶႃႈၼေႃႈ။ ၵေႃႈၸွမ်းၼင်ႇတီႈႁဵၼ်းႁူႉမႃးၶႃႈၼေႃႈ၊ ၵေႃႈတႄႉၵေႃႈ ႁဝ်းၶႃႈၵေႃႈ ၵႂႃႇလေႉလႃႇဢဝ် တီႈပိူၼ်ႈႁဵတ်းလူင်းၵေႃႈ မီးတင်းၼမ်ယူႇၼႆၶႃႈၼေႃႈ။ ၵေႃႈၸွမ်းၼင်ႇတီႈႁဵၼ်းႁူႉမႃးၶႃႈၼေႃႈ၊ ၵေႃႈၶႃႈၵေႃႈ ဢမ်ႇပေႃးၸႂ်လႆႈၼမ်တႄႉတႄႉၼႆၶႃႈၼေႃႈ။ ၵေႃႈၸွမ်းၼင်ႇတီႈႁဵၼ်းႁူႉမႃးၵေႃႈ မႃးမွၵ်ႇလၢတ်ႈၼႄ တႆးၵေႃႉတႆးသဵဝ်ႈၶဝ် ၸိူင်ႉၼၼ်ၵူၺ်းၶႃႈၼေႃႈ။ ဢေႃႈ သင်ဝႃႈမီးတီႈၽိတ်းတီႈပိူင်ႈၼႆၵေႃႈ ၶႂၢင်းပၼ်ဢိတ်းၶႃႈၼေႃႈ။ ၵေႃႈမႃး ၽႂ်မီးဝႃႇသၼႃႇၵေႃႈ မႃးႁဵၼ်းႁူႉၵႂႃႇတူၺ်းၸွမ်းၵၼ်ၶႃႈၼေႃႈ၊ မႃးႁူႉမႃးႁဵၼ်းႁူႉၸွမ်းၵၼ်ၵူၺ်းၶႃႈၼေႃႈ။ ၶႃႈၵေႃႈ ဢမ်ႇၸႂ်ႈဝႃႈ ႁူႉယႂ်ႇႁၼ်ၼမ်ၼႆၶႃႈၼေႃႈ။ ဢေႃႈ ဝၼ်းမိူဝ်ႈၼႆႉၵေႃႈ သုတ်းယဝ်ႉၶႃႈၼေႃႈ။ မႂ်ႇသုင်တႆးၵေႃႉတႆးသေႈၶဝ်တင်းသဵင်ႈၶႃႈၼေႃႈ။ တႆးၵေႃႉၵေႃႉလႂ်ဢမ်ႇပႆႇလႆႈတိတ်းတၢမ်းၵေႃႈ ၸၢမ်းတိတ်းတၢမ်းၶႃႈ ၸွမ်းၵၼ်ၶႃႈၼေႃႈ။ ၵေႃႈႁႂ်ႈပဵၼ်ၽွၼ်းလီတွၼ်ႈတႃႇတႆးၼႆၶႃႈၼေႃႈ။ ၵေႃႈၶတ်းၸႂ်ယူႇၶႃႈၼေႃႈ။ ဢေႃႈ ဝၼ်းမိူဝ်ႈၼႆႉၵေႃႈ သုတ်းယဝ်ႉၶႃႈၼေႃႈ။ ၵေႃႈမႂ်ႇသုင်တင်းသဵင်ႈၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။